မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၶမ်ႈ 7 မူင်းၼႆႉၶႃႈၼႃႇ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈၼေႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်မီးမႃးထႅင်ႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ သိုၵ်းဝႃႉ တႄႉၺွပ်းလုၵ်ႈၸုမ်းပျီႇတူႉၸိတ်ႉလႃးႁူႇ မိူင်းတူၼ်ဝႆႉ လိူၼ်ပၢႆ ပႆႇပွႆႇပၼ်ၶိုၼ်း ဝႃႈၼႆၶႃႈ။ ၶၢဝ်ႇၽူႈတွႆႇႁွၵ်ႈတႅမ်ႈဝႆႉ။ ႁူဝ်ပီ 2026 ၼႆႉ ၵၢၼ်မိူင်းၵၢၼ်သိုၵ်း ၼႂ်းမိူင်းႁူမ်ႈတုမ်မၢၼ်ႈ မီးလွင်ႈလႅၵ်ႈလၢႆႈလၢႆပိူင်။ ၼႂ်းမိူင်းတႆးၵေႃႈ ပွတ်းလႂ်မီးၸုမ်းယိပ်းၵွင်ႈၵၢင်ႇၼမ်၊ ပွတ်းၼၼ်ႉမီးပၼ်ႁႃၼမ် ၵူၼ်းမိူင်းၵေႃႈၵိၼ်း။ ပေႃးတူၺ်းပွတ်းၸၢၼ်း ၸႄႈဝဵင်းမိူင်းတူၼ် မိူင်းၸိုင်ႈတႆးပွတ်းဢွၵ်ႇၼႆႉၵေႃႈ ၼႂ်းလိူၼ်ၾႅပ်ႉဝႃႇရီႇၼႆႉ သိုၵ်းဝႃႉလႄႈ ၸုမ်းပျီႇတူႉၸိတ်ႉလႃးႁူႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ယွၼ်ႉလုၵ်ႈၸုမ်းပႃႈတႂ်ႈတင်းသွင်ၾၢႆႇ မီးလွင်ႈပိုတ်းယိုဝ်းၵၼ်။ ထိုင်မိူဝ်ႈလဵဝ်ၵေႃႈ ပၼ်ႁႃမၼ်းပႆႇယဝ်ႉ။ ၼႂ်းၵႄႈၼႆႉ ၵူၼ်းမိူင်းၸိူဝ်းဢမ်ႇၵဵဝ်ႇသင်ၵေႃႈ တိုၵ်ႉလႆႈလိူတ်ႇမႆႈၸွမ်း။ လွင်ႈၼႆႉၵေႃႈ ၸၢႆးသႂ်ၸိုၼ်ႈမိူင်း ႁၢႆးငၢၼ်းၵႂႃႇ ဝႃႈၼႆၶႃႈ။ ယဝ်ႉၵေႃႈ ဢမ်ႇပႆႇပွႆႇပၼ်ၶိုၼ်း ၵူၼ်းၸၢဝ်းလႃးႁူႇ ဢၼ်ၺွပ်းၵႂႃႇၼၼ်ႉ ဝႃႈၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ။ လိူဝ်ၼၼ်ႉ ဢမ်ႇဢႃးလႃး တီႈပၢင်တိုၵ်း ၼႂ်းဝၢၼ်ႈပုင်ႇဝူဝ်းၶႃႈ ဢၼ်ပဵၼ်ပၢင်တိုၵ်းၼႂ်းၵႄႈ SSPP ပႃႇတီႇမႂ်ႇသုင်ၸိုင်ႈတႆး လႄႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၼႆႉၶႃႈၼႃႇ လႆႈပဵၼ်ၵၼ်ၵႂႃႇပၢင်တိုၵ်း မိူဝ်ႈဝူင်ႈပူၼ်ႉမႃးၼၼ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼၼ်ႉ ၼႂ်းဝၼ်းၼၼ်ႉၼႆႉၵေႃႈ တေလႆႈမီး ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ၶဝ်ႈမႃးသွၵ်ႈတဝ် ၼႂ်းဝၢၼ်ႈၼႂ်းသူၼ်ၼႆႉၵေႃႈ တီႉၺွပ်းၵႂႃႇပႃးၵူၼ်းဝၢၼ်ႈသွင်ၵေႃႉၼၼ်ႉၵေႃႈ ပႆႇပွႆႇမႃးၶိုၼ်းမိူၼ်ၵၼ်ၼႆႉၶႃႈ။ ၼႆႉၵေႃႈ လႆႈႁၼ်ယဵၼ်ယူႇဝႆႉၼႆႉၶႃႈၼႃႇ။ လွင်ႈၶိုပ်ႈၼႃႈမၼ်းၵေႃႈ မီးၸိူင်ႉႁိုဝ်ၼႆၵေႃႈ ဢမ်ႇပႆႇလႆႈႁၼ်ၸုမ်းလႂ်ဢွၵ်ႇမႃးလၢတ်ႈသင်ၼႆၶႃႈၼေႃႈ။ ၼႆႉၵေႃႈ ယွၼ်းသူးပီႈၼွင်ႉၵူၼ်းမိူင်းၶဝ် ဢၼ်ၸိူဝ်းထုၵ်ႇၺွပ်းတူဝ်ၵႂႃႇၸိူဝ်းၼႆႉၵေႃႈ ႁႂ်ႈလႆႈ တေလႆႈဝႃႈ ၸဵဝ်းပွႆႇတူဝ်မႃးပၼ်ဝႆးဝႆးၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ သိုၵ်းမၢၼ်ႈတီႉၺွပ်းလူတ်ႉၵႃး ၼႂ်းဝၼ်းၵိၵ်ႈဝၼ်းၵူႈ ၼႂ်းၸႄႈဝဵင်းမိူင်း ၸႄႈဝဵင်းလႃႈသဵဝ်ႈလႄႈသင် ၸႄႈဝဵင်းတူၼ်ႈတီးလႄႈသင်ၼႆၶႃႈၼေႃႈ။ ၺႃး ၸႅတ်ႈထတ်းႁၢဝ်ႈႁႅင်းၵႂႃႇတင်းၼမ်တင်းလၢႆ။ ၼႆႉၵေႃႈ ႁူဝ်ၼိုင်ႈ ယႃႇပေလိုမ်း ပၵ်းပိူင်မၢႆမီႈမႂ်ႇသိုၵ်းမၢၼ်ႈဢွၵ်ႇမႃးၼႆႉၼႆၶႃႈၼႃႇ။ တေလႆႈဢွၵ်ႇႁေႃႈလူတ်ႉ ၸွမ်းဝၼ်းထီႉၵိၵ်ႈ ဝၼ်းထီႉၵူပ်ႉ ဝၼ်းထီႉၵူပ်ႉလႄႈ ဝၼ်းထီႉၵိၵ်ႈၼႆၶႃႈၼေႃႈ။ မၢႆလူတ်ႉႁဝ်းၶႃႈပဵၼ်သင်ၼႆၵေႃႈ ၸႅတ်ႈထတ်းႁေ ယႃႇပေလူင်ပေလိုမ်း ၸင်ႇၵွႆႈဢွၵ်ႇတၢင်းၼွၵ်ႈၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၼႂ်းသၽႃးၸႄႈမိူင်းၶႃႈၼႃႇ ဢၼ်ႁွင်ႉဝႃႈ ပျီႇၼႄႇလုတ်ႉတေႃႇၶႃႈၼေႃႈ။ သၽႃးၸႄႈမိူင်း မိူင်းတႆးႁဝ်းၶႃႈၵေႃႈ လႆႈၸတ်းႁဵတ်းၵႂႃႇ ပၢင်ၵုမ်မိူၼ်ၵၼ်ၼႆၶႃႈ။ တႄႇဢဝ်ၵၢင်ၼႂ် 10 မူင်း ၼႂ်းဝၼ်းထီႉ 20 လိူၼ်ထူၼ်ႈ 3 ပီ 2026 ၼႆႉသေ သၽႃးၸႄႈမိူင်း မိူင်းတႆး လႆႈၸတ်းႁဵတ်းၵႂႃႇတီႈသၽႃးလူင် တီႈဝဵင်းတူၼ်ႈတီးၼႆၶႃႈၼေႃႈ။ ၼႂ်းပၢင်ၵုမ်ၼႆႉၵေႃႈ လႆႈလိူၵ်ႈတင်ႈဢဝ် ႁူဝ်ပဝ်ႈသၽႃးၸႄႈမိူင်း လႄႈ ၵႅမ်ႁူဝ်ပဝ်ႈသၽႃးၸႄႈမိူင်းၵႂႃႇ ဝႃႈၼႆၶႃႈ။ ၼႆႉၵေႃႈ ပဵၼ်ဢၼ်လီသူၼ်ၸႂ်ႁူဝ်ၼိုင်ႈလႄႈၶႃႈ တေဢဝ်မႃးလူပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼႃႇ။ သၽႃးၸႄႈမိူင်း မိူင်းတႆးႁဝ်းၶႃႈၼႆႉၵေႃႈ တေပဵၼ်ၽူႈၶဝ်ႈၸုမ်းပႃႇတီႇသၢင်ႇသီႈၼႆၶႃႈၼေႃႈ။ ဢၼ်တင်ႈတူဝ် ပႃႇတီႇသၢင်ႇသီႈသေ ၶဝ်ႈၶႄႉသဵင်ႇၶႃႈ ပဵၼ်တႅၼ်းၽွင်း ဢၼ်ယူႇတီႈၶဵတ်ႇလိူၵ်ႈတင်ႈ ဝဵင်းၾၢႆၶုၼ် မိူင်းတႆးပွတ်းၸၢၼ်းၼႆၶႃႈၼႃႇ လုင်းၸၢႆးလူင်ၵျေႃႇၼႆၶႃႈၼေႃႈ လႆႈထုၵ်ႇလိူၵ်ႈတင်ႈပဵၼ်ၵႂႃႇ ႁူဝ်ပဝ်ႈသၽႃးမိူင်းတႆးႁဝ်းၶႃႈၵႂႃႇၼႆၶႃႈ။ ၵႅမ်ႁူဝ်ပဝ်ႈၵေႃႈ မီးၸိုဝ်ႈဝႃႈ လုင်းၸၢႆးထုၼ်းၸိင်ႇၼႆၶႃႈၼႃႇ လုၵ်ႉတီႈၶဵတ်ႇလိူၵ်ႈတင်ႈမိူင်းပဵင်းၼႆၶႃႈၼေႃႈ ၸႄႈဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇသေၵေႃႈ လႆႈထုၵ်ႇလိူၵ်ႈတင်ႈပဵၼ် ၵႅမ်ႁူဝ်ပဝ်ႈသၽႃးမိူင်းတႆးၼႆၶႃႈ။ တင်းသွင်ၵေႃႉၼႆႉ ပဵၼ်ၽူႈၶဝ်ႈပႃႇတီႇၸုမ်း ပႃႇတီႇသၢင်ႇသီႈၼႆၶႃႈၼႃႇ။ လိူဝ်ၼၼ်ႉၵေႃႈ တေမီးထႅင်ႈပႃႇတီႇတၢင်ႇၸိူဝ်းၼႆၶႃႈၼေႃႈ မိူၼ်ၸိူင်ႉၼင်ႇ သၽႃးၸႄႈမိူင်း မိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ တေမီးၽူႈၶဝ်ႈၸုမ်း ပႃႇတီႇ လၢႆလၢႆပႃႇတီႇ ဢၼ်ပႄႉမႃးၼႂ်းပၢင်လိူၵ်ႈတင်ႈမိူဝ်ႈပူၼ်ႉမႃးၸိူဝ်းၼၼ်ႉ ၼႂ်းၼၼ်ႉၵေႃႈ တေမီးပႃႇတီႇသိူဝ်ၽိူၵ်ႇၼႆၶႃႈၼႃႇ။ ပႃႇတီႇသိူဝ်ၽိူၵ်ႇ တႅၼ်းၽွင်း တေမီး 20 ၵေႃႉၼႆၶႃႈ။ ပႃႇတီႇ PNO ၸိူဝ်ႉၸၢတ်ႈပဢူဝ်းၼႆႉၵေႃႈ တေမီး၊ ပႃႇတီႇဢၢင်းသႃးၵေႃႈ တေမီး၊ ယဝ်ႉၵေႃႈ ပႃႇတီႇတသၺႃႉ ပႃႇတီႇထၼု ၶဝ်ႈႁူမ်ႈပႃးတင်းၼမ်တင်းလၢႆ။ ၼႂ်းၼၼ်ႉၵေႃႈ တေမီးတင်းလုၵ်ႈၸုမ်း ၶွမ်ႇသျိၼ်ႇတပ်ႉသိုၵ်းမၢၼ်ႈၼႆၶႃႈ ယူႇၽၢႆႇတပ်ႉမတေႃႇသိုၵ်းမၢၼ်ႈသေ ၶဝ်ႈႁူမ်ႈမီးယူႇ 33 ၵေႃႉ။ တႅၼ်းၽွင်းတင်းသဵင်ႈတင်းမူတ်း ဢၼ်ၶိုၼ်ႈႁွတ်ႈၼႂ်းသၽႃးၸႄႈမိူင်း မိူင်းတႆး ဝၼ်းမိူဝ်ႈၼႆႉ မီးယူႇ 157 ၵေႃႉၼႆၶႃႈၼႃႇ။ ဢမ်ႇလုတ်ႈဢမ်ႇႁၢမ်းသေၵေႃႉ ၶိုၼ်ႈႁွတ်ႈႁေၵေႃႈ လိူၵ်ႈတင်ႈ ႁူဝ်ပဝ်ႈသၽႃးၸႄႈမိူင်းၵႂႃႇၼႆၶႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လုင်းလူင်ၵျေႃႇ လုင်းၸၢႆးလူင်ၵျေႃႇၶႃႈၼႃႇ ၵေႃႈထုၵ်ႇလိူၵ်ႈတင်ႈပဵၼ် ႁူဝ်ပဝ်ႈသၽႃးၸႄႈမိူင်း မိူင်းတႆးႁဝ်းၶႃႈၼႆႉ မိူၼ်တင်း မိူဝ်ႈပၢၼ် NLD ၼၼ်ႉၵေႃႈ ယၢမ်ႈႁၢပ်ႇၵၢၼ် ပဵၼ်ၽွင်းလူင် ၽၢႆႇပၢႆးၽုၵ်ႇသွမ်ႈ ၽၢႆႇလဵင်ႉလူသတ်းၸိူဝ်းၼႆႉမႃး ဢွၼ်တၢင်းၼႆၶႃႈၼေႃႈ။ ၼႆႉၵေႃႈ လႆႈဝႃႈမီးတူဝ်ထူပ်းၼႂ်းၵၢၼ်မိူင်းမႃးယူႇ ဢမ်ႇၶျေႃႉၼင်ႇၵဝ်ႇၼႆၶႃႈၼႃႇ။ ၼႆႉၵေႃႈ ယုမ်ႇယမ်ဝႃႈ တင်းသွင်ၸဝ်ႈ ပဵၼ်ၸဝ်ႈၶိူဝ်းတႆးသေၵေႃႈ တေသိုပ်ႇတူၺ်းထိုင်လူလွမ် ၸတ်းၽႅၼ်ၵၢၼ်ပၼ်မိူင်းတႆးႁဝ်းၶႃႈ ႁႂ်ႈပုၵ်ႉၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ယူႇၼႆၶႃႈၼႃႇ။ ယုမ်ႇယမ်ဝႆႉၼင်ႇၼၼ်ၼႆၶႃႈၼေႃႈ။ ၼႆၵေႃႈ ႁႂ်ႈလႆႈ ႁႂ်ႈပီႈၼွင်ႉၶဝ်လႆႈႁူႉၸွမ်း ႁႂ်ႈပုၵ်ႉၶိုၼ်ႈတၼ်းၸွမ်း ဢဝ်မႃးတေႃႇတႆႇၶႆႈၼႄၵႂႃႇၶႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈၼႆႉၼႆႉၶႃႈ 1 ၵႅပ်ႈထိုင်ၵႂႃႇ 1,550,000 ၼႆၶႃႈ။ လႆႈဝႃႈလူင်းမႃးၶိုၼ်းဢိတ်းၼိုင်ႈၼႆၶႃႈၼႃႇ။ ၶၼ်ၶမ်းၼႆႉလူင်းမႃးၼႆၸႂ်ႈဢႃႇ ၶၼ်ငိုၼ်းၵေႃႈလူင်းမႃးပႃးၼႆၶႃႈၼေႃႈ ဝၼ်းမိူဝ်ႈၼႆႉ။ လႆႈဝႃႈဢီႈသင်ပႅၵ်ႇပိူင်ႈ မီးလွင်ႈသင်ၵႂႃႇတႄႉ ဢမ်ႇႁူႉ ၶၼ်ငိုၼ်းမိူင်းႁူမ်ႈတုမ်မျၢၼ်ႇမႃႇလူင်းမႃးၼႆၶႃႈၼႃႇ။ ယွၼ်ႉၼၼ်လႄႈ တေလႆႈဝႃႈၶၼ်တေႃႇလႃႇၶိုၼ်ႈၼၼ်ႉၶႃႈၼႃႇ တေႃႇလႃႇၶိုၼ်ႈ လႄႈငိုၼ်းတၢင်ႇမိူင်းၶိုၼ်ႈ လႄႈငိုၼ်းမိူင်းမၢၼ်ႈႁဝ်းၶႃႈၵေႃႈ ၶၼ်မၼ်းတေတူၵ်းလူင်းမႃးဢိတ်းၼိုင်ႈၼႆၶႃႈၼေႃႈ။ ငိုၼ်းထႆးၼႆႉ 1 ဝၢတ်ႇမၼ်းၼႆႉ လႆႈယူႇငိုၼ်းမၢၼ်ႈမွၵ်ႈ 126 ပျႃးၼႆၶႃႈၼေႃႈ။ ဢမေႇရိၵၼ်ႇ 1 တေႃႇလႃႇၵေႃႈ 1 တေႃႇလႃႇ တေလႆႈယူႇ 4,203 ၶၼ်ၼႆၶႃႈၼႃႇ။ တေႃႇလႃႇသိင်ႇၵပူဝ်ႇ 1 တေႃႇလႃႇ တေလႆႈယူႇ 3,300 ပၢႆၶၼ်ၶႃႈ။ 1 ယူႇရူဝ်ႇ တေလႆႈ 4,895 ၼႆၶႃႈၼေႃႈ။ ပေႃးပဵၼ်ငိုၼ်းမလေးသျႃး 1 ရိင်းၵိတ်ႉၵေႃႈ တေလႆႈ 1,077 ၶၼ်ပၢႆ 3 ပျႃး။ ငိုၼ်းၶႄႇ 1 ယွၼ်ႇ တေလႆႈယူႇ 614 ပျႃးၼႆၶႃႈၼႃႇ။ ၼႆၸိူင်ႉၼႆၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉ။ လိူဝ်ၼၼ်ႉတႄႉၵေႃႈ ဢၼ်လၢၵ်ႇလၢႆးသင်သိင်ႇတႄႉၵေႃႈၶႃႈ ဢမ်ႇပႆႇလႆႈႁၼ်သင်တႄႉတႄႉဝႃႈဝႃႈၼႆၶႃႈၼေႃႈ။ လွင်ႈ MNDAA ၵူဝ်းၵၢင်ႉလႄႈ TNLA ႁူပ်ႉထူပ်းၵၼ်ၵႂႃႇၼၼ်ႉၵေႃႈ ႁဝ်းၶႃႈပႆႇလႆႈငိၼ်းသင် တင်းသွင်ပႃႈသွင်ၽၢႆႇ ဢွၵ်ႇမႃးလၢတ်ႈသင်ၶႃႈ။ ႁူမ်ႈဝႃႈမီးၶၢဝ်ႇ ဢေႇရႃႇဝတီႇ ဢွၵ်ႇမႃးလၢတ်ႈဝႃႈ ၸုမ်းၶဝ်သွင်ၸုမ်း တူၵ်းလူင်းၵိုတ်းယိုဝ်းၵၼ်လႆႈယဝ်ႉၼႆၶႃႈ။ ၼႂ်းၵႃႈ ၽၢႆႇလင်လွင်ႈၵိုတ်းယိုဝ်းၼၼ်ႉ ၽၢႆႇ TNLA တဢၢင်းၶဝ်ၼႆႉ တေလႆႈထွႆပၼ်ၼႂ်းၼႃႈတီႈထႅင်ႈသၢမ်ၸႄႈဝဵင်းၼႆၶႃႈ။ မိူၼ်ၸိူင်ႉၼင်ႇ ၼမ်ႉတူႈလႄႈ ၵူတ်ႉၶၢႆလႄႈ ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈလႆႈငိၼ်းမႃးဝႃႈၼင်ႇၼၼ်ၶႃႈ။ ၵူၺ်းၵႃႈ တင်းသွင်ပႃႈသွင်ၽၢႆႇတႄႉၵေႃႈ ဢမ်ႇပႆႇယွမ်းပိုၼ်ၽၢဝ်ႇဢွၵ်ႇမႃးဢီႈသင်ၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇဢၼ်တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈ။ ၶၢဝ်ႇဢၼ်လိုဝ်းဢၼ်လင်တႄႉၵေႃႈ ပဵၼ်ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းလႆႈတူၵ်းၸႂ်ယွၼ်ႉ တေလႆႈပွၵ်ႈမိူဝ်းၶိုၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁႂ်ႈႁဵတ်းသမၢတ်ႉၵၢတ်ႉၵၼ်ၼၼ်ႉၶႃႈၼႃႇ။ ပေႃးဝႃႈမီးသမၢတ်ႉၵၢတ်ႉၵေႃႈ ၸၢင်ႈဢွၵ်ႇၼွၵ်ႈမိူင်း တင်းမူတ်းတင်းပိတ်ႉၸိူဝ်းၼႆႉ ဢမ်ႇၸၢင်ႈသိုပ်ႇတေႃႇ တေလႆႈဝႃႈ ပပ်ႉၶၢမ်ႈမိူင်းၼႆၶႃႈၼႃႇ။ ပပ်ႉၶၢမ်ႈမိူင်း ၸိူဝ်းဢၼ်ဢႃႇယုမူတ်းၸိူဝ်းၼၼ်ႉ ဢၼ်တေလႆႈလႆႈပပ်ႉမႂ်ႇၸိူဝ်းၼၼ်ႉၶႃႈၼေႃႈ ပဵၼ်တႃႇၸိူဝ်းၼၼ်ႉၶႃႈၼႃႇ။ ဢၼ်တိုၵ်ႉမီးဢႃႇယုယူႇၸိူဝ်းၼႆႉၵေႃႈ သိုပ်ႇယူႇသဝ်းၵႂႃႇၸိူင်ႉၼႆလႆႈယူႇၶႃႈ။ ဢမ်ႇပႆႇလူဝ်ႇပွၵ်ႈမိူဝ်းၵေႃႈလႆႈၼႆၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉတူဝ်ၵဝ်ႇၼႆႉၵေႃႈ လႆႈပွၵ်ႈမိူဝ်းၼႂ်းမိူင်းၼႆၸိုင် မိူဝ်းႁဵတ်းပႃးၵေႃႈလီၶႃႈၼႃႇ။ ဢမ်ႇမီးတႄႉၵေႃႈ မၼ်းတေယၢပ်ႇၸႂ်ဢိတ်းၼိုင်ႈၼၼ်ႉၶႃႈၼေႃႈ။ ဝၢႆးၼႆႉမႃး ပေႃးသင်ႇတေႃႇၵေႃႈ ပီႈၼွင်ႉၶဝ် ထုၵ်ႇလီလႆႈမိူဝ်းႁဵတ်းဝႆႉယူႇၼႆၶႃႈၼႃႇ။ ၼႆႉၵေႃႈ ယွၼ်းၽၢၵ်ႇပၼ်ပႃးထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇမိူင်းတႆးပွတ်းၸၢၼ်းၼႆႉ လိူဝ်ႁေ တေလႆႈဝႃႈ လိူၵ်ႈတင်ႈ ႁူဝ်ပဝ်ႈသၽႃးၸႄႈမိူင်း မိူင်းတႆးႁဝ်း ႁဵမ်ၵႃႈလႃႈ မီးၽၢႆႇပလိၵ်ႈၵူတ်ႇထတ်းလူတ်ႉၵႃးၶဝ် ၸဵတ်းထတ်းလူတ်ႉၵႃးႁၢဝ်ႈႁႅင်း တၢပ်ႈတၢမ်ႇၸိူဝ်းဢၼ်ဢမ်ႇႁဵတ်းၸွမ်းပၵ်းပိူင်မၢႆမီႈဢၼ်မႂ်ႇၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၼႂ်းထုင်ႉၼွင်ႁၢႆးယႃႈ ၶၼ်ၶၢတ်ႈႁိူဝ်းတေၶိုၼ်ႈၼႆၶႃႈၼႃႇ။ ပေႃးၵႂႃႇလႄႇထုင်ႉၼွင်ႁၢႆးယႃႈ ႁဝ်းၶႃႈတေလႆႈႁၼ် ၸဝ်ႈႁိူဝ်းၸိူဝ်းၼႆႉၵေႃႈ တမ်းၶပ်ႉႁိူဝ်းၶဝ်ဝႆႉသေၵေႃႈ ပိူဝ်ႈႁႃၶႅၵ်ႇပီႈၼွင်ႉ မိူဝ်ႈပၼ်ႁႅင်းၼႆၶႃႈၼႃႇ။ မိူၼ်တင်းၼႆႉၵေႃႈ ၼိုင်ႈလမ်းၼႆႉ 80,000 ၼႆၶႃႈၼေႃႈ ၵႃႈၶၢတ်ႈႁိူဝ်း။ ယၢမ်းတေႃႈလဵဝ်ၼႆႉ ၶၼ်ၼမ်ႉမၼ်းၸၢၵ်ႈၶိုၼ်ႈမႃးတႄႉတႄႉဝႃႈဝႃႈယဝ်ႉလႄႈ ပဵၼ်ၵႂႃႇၼိုင်ႈလမ်းၼႆႉ 100,000 ယဝ်ႉၼႆၶႃႈ။ ယဝ်ႉၵေႃႈ ၶၢဝ်ႇဢၼ်လီမွင်ၸႂ် တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၸႂ်ႉယူႇၼႂ်းမိူင်းထႆးၼႆႉၵေႃႈ ၶၼ်ၼမ်ႉမၼ်းၼႆၶႃႈၼႃႇ တႄႇၶိုၼ်ႈၼေႃႈၼႆၶႃႈ။ မိူၼ်ၼႆႉၼႆႉၼေႃႈ မိူၼ်တင်းၼႆႉ သင်ၸိူဝ်ႉဝႃႈ တူဝ်ၸဝ်ႈၵဝ်ႇ လႆႈသိုဝ်ႉမွၵ်ႈၼိုင်ႈ ၼမ်ႉမၼ်းၼိုင်ႈတဝ်ႈ 60 ဝၢတ်ႇၼႆၶႃႈၼႃႇ ၼမ်ႉမၼ်းၵိၼ်ၶႃႈၼႃႇ ၶႃႈလၢတ်ႈမိူဝ်ႈလဵဝ်ၼႆႉ ၼမ်ႉမၼ်းၵိၼ်ၼႆႉ မိူဝ်ႈၼႆႉၶိုၼ်ႈယူႇ 6 ဝၢတ်ႇ 7 ဝၢတ်ႇၼႆၶႃႈၼေႃႈ။ ပေႃးမိူဝ်ႈတၢင်းႁဝ်းလႆႈသိုဝ်ႉ 60 ၵေႃႈ မိူဝ်ႈၼႆႉႁဝ်းၶႃႈတေလႆႈသိုဝ်ႉ 66 ဝၢတ်ႇဢေႃႈၼႆၶႃႈၼႃႇ။ ၶဝ်တႄႇပိုၼ်ၽၢဝ်ႇယဝ်ႉၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ပႃးတင်းၼမ်ႉၵိၼ်ၼႆၶႃႈၼႃႇ ၼမ်ႉၵိၼ်ၵေႃႈတႄႇၶိုၼ်ႈယဝ်ႉၼႆၶႃႈ။ ၼႆႉၵေႃႈမၼ်းပဵၼ်ၽွၼ်းယွၼ်ႉၼမ်ႉမၼ်းၸၢၵ်ႈၸိူင်ႉၼၼ်ၶႃႈ။ ယၢမ်ႈလႆႈလူၵႂႃႇပၼ်ၸိူဝ်းၼၼ်ႉၼႆၶႃႈၼႃႇ။ ယဝ်ႉၵေႃႈမီးၶၢဝ်ႇၾႆးၾႃႉဢမ်ႇမႃး ဢမ်ႇမႃးၽဵၼ်ႈၽဵၼ်ႈၼႆၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ မၼ်းဝႃႈလၢၵ်ႇလၢႆးၶႃႈၼႃႇ လႆႈထူပ်းတႄႇမိူဝ်ႈပူၼ်ႉမႃးလၢႆပီ တိုၵ်ႉပဵၼ်ၼၼ်ယူႇၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။